သိၵ်ႉၶႃႇ ၸွမ်းၼင်ႇ ပုတ်ႉထၵေႃးတမ ၽြႃးပဵၼ်ၸဝ်ႈၶႃႈ ဢွင်ႇပႅတ်ႇပိူင်ၼၼ်ႉလႄႈ ႁဝ်းၶႃႈၸင်ႇလႆႈ ၵႃႇရဝ ၶုပ်ႉၶွပ်ႈ ၵုင်ႇမုၼ် ၽြႃးပဵၼ်ၸဝ်ႈလႄႈ ႁႂ်ႈသႃႇသၼႃႇပေႃး ၸိုၼ်ႈႁိူင်းပိူင်းသႂ်ၼၼ်ႉ မီးၸိူင်ႉၼင်ႇၼႆ တီႈၶႃႈဢေႃႈ။ ႁဝ်းၶႃႈၼႆၵေႃႈ ႁႂ်ႈမိူၼ်ၼင်ႇ သွင်ၶမ်းသုမ်ႇငမ်းသေၵမ်း တီႈၶႃႈဢေႃႈ။ ဢွင်ႇသီႇယတု ဢွင်ႇသုမင်ႇၵလႃႇ ဢွင်ႇၵႂႃႇၼႃႈၶၢဝ်း ယိုတ်ႈယၢဝ်းႁိုင် ဢွင်ႇၼင်ႇ ပုတ်ႉထၵေႃးတမ ပိူင်ထိူၵ်ႈၶွင်ပလၢင်ႇတေႃႇ ႁိမ်းငဝ်ႈပေႃးထိၽူၺ်ၼိုင်ႈ။ ထိုင်တီႈသူင်မိူၵ်ႈၸႂ် ၵျိူၵ်ႈၸမ်ဝၼ်းၶမ်ႈ ၵျၢမ်ႇၶိုင်ယွၼ်း ၼႄၶိုင်ယွၼ်း။ ၸင်ႇတင်ႈၸူးဢဝ်သိုၵ်းမူႇ ပူႇပႃႇၼမ်ၼႃႇ သတ်းလုပ်ႇယိူင်ႈ ယိမ်းၵွင်ႈလႅဝ် ႁွၵ်ႇႁူဝ် ယၵ်ႉၵိူင်ႇၶွၼ်း။ ၵွၼ်ႇတပ်ႉသိုၵ်း ဢၢင်ႈတိုၵ်း ပုင်ႇၵၼ်ႇတေႃႇလၢၼ်ႇ သႂ်ႇၶမ်း ၸဝ်ႈငဝ်းသႅင်ၼႆႉၼႄႇ။ တူၺ်းလူမိုဝ်းမၼ်း ယေႇၽၢႆႇ 500 တႃမၢတ်ႈ မိုၼ်းလိူၵ်ႈငိူတ်ႈၸမ်ၵၼ် ဢိူဝ်ႈ ၸၢင်ႈဢႃႇသွႆႈ သဵင်မႆႈၵျၢမ်းၶႅင်။ ႁႅင်ႇဢိူမ်ႈၸမ် ၶပ်ႉမႃးဝႃႈ လူင်လႄႈ လူင်လႄႈ ဢေႇႁႃႇ တေမီးၽူႈႁၼ်ႁူႉၸွမ်း ႁူမ်ႈႁွမ်းယူႇၼမ်ၶိုၼ်း။ ၸႂ်ႈယူႇၶႃႈ ၸႂ်ႈယူႇၶႃႈ ၸုမ်းၸႃႉၶဝ် လုၵ်ႈသိုၵ်းၵုၵ်ႉတေ သၢၵ်ႈသေႇၶၢမ်ႇ ဢွၼ်ႁူၼ်ႈပိုၼ်းပိုၼ်း။ တိုၼ်းဝႃႈ မႂ်းသမ်ႉမီး ၸဝ်ႈလႆႈႁူႉၸွမ်း ႁူမ်ႈႁွမ်းသၢၵ်ႈသေႇၶၢမ်ႇ သမ်ႉလၢတ်ႈမႃးပၼ်လူၼႆၼႄႇ။ ၵမ်းၼၼ်ႉ ၸဝ်ႈၸင်ႇယုၵ်ႉဢဝ်ၼိဝ်ႉမိုဝ်း ၸီႉၸူးပထဝီႇ လိၼ်မျႃးႁွင်ႇတၼ်း ၸၼ်တေႃႇယဵၼ်လႆႈပဵၼ်ႁၢင်ႈၼၢင်းၵုၵ်း ဝၢင်းလႆႈႁၼ်ႁူႉၸွမ်းယူႇႁိုဝ်တိင်ႇ။ ဝႃႈသုင်ထႃႇလီႇသႅင်ဢီႇၸွႆႈ ႁူၼ်ၼၢတ်ႈလဝ်ႈၼုမ်ႇသႅင်ယိင်း။ ထိင်းပႂ်ႉၸွမ်းႁူမ်ႈႁွမ်းသၢၵ်ႈသေႇၶၢမ်ႇ ၶမ်းၸဝ်ႈဝၼ်းဢွၼ်ႇ ၶမ်းၸဝ်ႈဝၼ်းဢွၼ်ႇတိူဝ်း။ မိုဝ်းဢွၼ်ႇဢွင်ႇၽႃႇၵေႇသႃႇ ႁွတ်ႈလူင်းၶူင်းယၢဝ်းယႂ်ႇ မႄႈလိတ်ႈၽႅတ်ႈထွၼ်။ ဢွၼ်ၽွမ်ႉၵၼ်မုင်ႈတူၺ်း ႁူႉၵူၺ်းဝႃႈ ပဵၼ်ၼမ်ႉၼွင်းလွင်ႈႁႅင်းၵဝ်ႈလႅင် လုပ်ႇသူင်လိူင် သင်ဝႃႈၸဝ်ႈဢွင်ႇပႄႉမၼ်း ႁတ်းပဵၼ်ၺၢတ်ႈၶမ်း ၽလႃႇယႂ်ႇမုၼ်ႁိူင်း ႁဝ်းၶႃႈသေၵေႃႈ တိူင်းယိူင်ႈသူႇ မၼ်းဢွင်ႇၵၼ်သဵင်ႈတၢင်းလူင် ၵၼ်သဵင်ႈတၢင်းလူင်ၶႃႈၼေႃႈ။ သင်ဝႃႈၸဝ်ႈဢွင်ႇပထမ ပိုင်ႈတႄႇႁေႃဢူး သင်ဝႃႈၸဝ်ႈဢွင်ႇပထမ ပိုင်ႈတႄႇႁေႃဢူး။ ဝူၼ်ႉၼမ်ၼွၼ်းဢမ်ႇလပ်း ၸႂ်ၸပ်းၼွၼ်းဢမ်ႇလႆႈ ဝူၼ်ႉပႃႈၼႃႈပႃႈလင် ႁဵတ်းသင်ဢမ်ႇသုမ်းပိူၼ်ႈ ဝူၼ်ႉၵႂႃႇပႃႈၼႃႈ ၽၵ်းႁႃႈမေႃႈဢမ်ႇပေႃး ဝူၼ်ႉၶိုၼ်းတၢင်းလင် မီးသင်ဢမ်ႇလီဝႆႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင် ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၸွမ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈမီးတၢင်းမဵတ်ႉတႃႇတြႃးသေလႄႈ လႆႈပဵၼ်ၶူဝ်းငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်သိုပ်ႇသၢၼ် ပိုၼ်ၽႄႈ လွင်ႈၽႃႇသႃႇသႃႇသၼႃႇ ၽိင်ႈထုင်း ၸၢမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်လႄႈ လွင်ႈလႆႈဢဝ် တၢင်းယူႇလီ တၢင်းမၢၵ်ႈမီး တၢင်းႁတ်းႁၢၼ် တႃႇတီႈတေသိုပ်ႇသၢၼ် သၢႆၸႂ်ၸိူဝ်ႉၶိူဝ်း ဢသၢၵ်ႈ ဢသၢၵ်ႈၶွင်ပီႈၼွင်ႉတႆးႁဝ်းၶႃႈ ၸွမ်းၵၼ်ၵႂႃႇဝၼ်းတၢင်းမိူဝ်းၼႃႈ ထွမ်ႇတႅဝ်းငဝ်းတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ 062 6499249။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆ တီႈငဝ်းၶၢဝ်းၼႃႈလီ ၵွင်မွင်းယၢမ်းမႅတ်ႈ မႃးႁူပ်ႉထူပ်းထိုင်ၺႃးၵၼ်ၼႆၵေႃႈ တၵ်းတေလႆႈလွမ်မုၼ်တူၼ်ၸႂ်ပၼ် ဢဝ်ၸၢတ်ႈသႅင်တႆးႁဝ်းၶႃႈ မႃးပိုၼ်ၽႄႈပျႃးၼႄပၼ် လႆႈထွမ်ႇလႆႈယိၼ်း လႆႈလူလႆႈတူၺ်းၸွမ်းၵၼ် ႁႂ်ႈပဵၼ်ဢေႃးၸႃႇဢႃႇႁႃႇရတၢင်းႁူ ဢေႃးၸႃႇဢႃႇႁႃႇရတၢင်းတႃ ပၢၼ်ပဵၼ်ၵူၼ်းႁဝ်းၶႃႈ ၼင်ႇႁိုဝ်တေလႆႈမူၼ်ႈလႆႈပျေႃႇ တေလႆႈသႃႇယႃႇသိူဝ်းၸႂ် ၶမ်ၼႂ်းၽိင်ႈထုင်းတၢင်းႁၢင်ႈလီပၢႆးမွၼ်း ၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ မိုဝ်း 10 ၼိဝ်ႉ တၢင်ႇထီးၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇငိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ ပႃးၸိူဝ်ႉၸၢတ်ႈၵဵဝ်ႇၸႃႇ ထွမ်ႇငိၼ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈမီးတၢင်းမဵတ်ႉတႃႇတြႃး ပဵၼ်ၶူင်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး တၢင်းလႅင်းယူႇထုပ်ႉ ပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ လႆႈပဵၼ်ၶူင်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ ပူႇႁဝ်းၶႃႈ ၼၢႆးႁဝ်းၶႃႈ လႆႈၶုတ်းၶူၼ်ႉဝူၼ်ႉဝႆႉ ၵေႃႇတင်ႈပုၵ်းတင်ႈဝႆႉပၼ်ႁဝ်း ပဵၼ်တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ပေႃးႁဝ်းၶႃႈ လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ဢမ်ႇဝိၼ်ႇဝၢႆႇလင် ၵွင်ႈလင်ပႅတ်ႈ ၸိူဝ်ႉၶိူဝ်းတႆးသေလႄႈ ဢမ်ႇဝႃႈတူၵ်းယူႇဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ် ႁဝ်းလႆႈၽၢတ်ႇဝၢၼ်ႈယၢၼ်မိူင်းမႃးသေတႃႉၼႆၵေႃႈ ႁဝ်းဢဝ်ၽိင်ႈထုင်းတၢင်းႁၢင်ႈလီၶိူဝ်းတႆးမႃးၸွမ်း တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ တၢင်းၵျၢင်ႉလီၵမ်လီ ပႃႇရမီႇၽွၼ်းလီပၢၼ်ပဵၼ်ၵူၼ်း ႁဝ်းၼပ်ႉယမ်ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇလေႃးၵ ၸိူဝ်ႉၶိူဝ်းတႆးႁဝ်း တေလႆႈၽႄႈၵႂႃႇဝၼ်းတႃႇမိူဝ်းၼႃႈၵေႃႈ ယႃႇပေလႆႈလီဝႆႈလီၸင်းလီၸၢၼ်ၼေႃႈ။ တူၵ်းယူႇဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ်သေတႃႉၼႆၵေႃႈ သူပ်းမေႃဢႃႇၼႃႇ မေႃယုမ်ႉ မေႃတူင်ႉတင်ႈ ဢုပ်ႇလၢပ်ႈတွင်ႈထၢမ် တၢင်းပဵၼ်ယူႇတေႃႇၵၼ်သေလႄႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈ ယႃႇပေလႆႈႁဵတ်းၶီႈတွၵ်ႇၶီႈတမ် ယႃႇပေလႆႈလီဝႆႈလီၸင်းလီၸၢၼ် ယႃႇပေလႆႈသႄႉၼႄး ယႃႇပေလႆႈ ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ ယႃႇပေလႆႈယႃႉတဝ်ႈၵဝ်းတေႃႇၵၼ်။ ပၢၼ်ပဵၼ်ၵူၼ်းႁဝ်းၶႃႈ ၶႅၼ်းတေႃႈႁဝ်းၶႃႈ ပဵၼ်ၵူၼ်းမူၼ်ႉမႄးၵျၢင်ႉသေလႄႈ ၶတ်းၸႂ်သိုပ်ႇသၢၼ်ၽိင်ႈထုင်းတၢင်းႁၢင်ႈလီ ၶွင်ၶိူဝ်းတႆးႁဝ်း ၸွမ်းၵၼ်ၵၢပ်ႈပၢၼ်ၵဝ်ႇ ၼင်ႇႁိုဝ်တေလႆႈၶိုၼ်ႈယႂ်ႇၵၢပ်ႈပၢၼ်မႂ်ႇ ၼင်ႇႁိုဝ်တေလႆႈတူဝ်ႈတွၼ်း ပုၼ်ႈၽွၼ်းလုၵ်ႈလၢၼ်ပီႈၼွင်ႉတႆး ၵၢပ်ႈပၢၼ်မႂ်ႇၵေႃႈ လူဝ်ႇမေႃဢဝ်ၶႃႈ ၵၢပ်ႈပၢၼ်ၵဝ်ႇၵေႃႈ ယႃႇပေလႆႈလီဝႆႈလီၸင်းလီၸၢၼ် ဢမ်ႇလီပွႆႇပလၢင်ႇပဵၼ်ယုၵ်ႉယၢၵ်ႈယိူဝ်ႈယႃႈ ပၢႆႈပႅတ်ႈၵႂႃႇတၢင်းၼႃႈသေလႄႈ ၶိုၼ်းဝိၼ်ႇဝၢႆႇလင် သႄႉၼႄးႁင်း ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ၸိူဝ်ႉၶိူဝ်းပေႃႈမႄႈၶွင်တူဝ်ၸဝ်ႈၵဝ်ႇ ဢမ်ႇပဵၼ်ပုၼ်ႈၽွၼ်းလီၼေႃႈ ပီႈၼွင်ႉႁဝ်းၶႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးၸိူဝ်းၸႃႉ ဝၼ်းမိူဝ်ႈၼႆႉ လႆႈၵႂႃႇၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇတႆႈၵၼ်ၶႃႈ မိူဝ်ႈၼႆႉ။ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူဝ်ႈၼႆႉ ၵူဝ်းၵႂၢႆႇတႆႈ လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 25 လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ်ၵဝ်ႈလွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ႁူၵ်းပၼ်ႇၶိုၼ်း ၼႂ်းဝၼ်းမိူဝ်ႈၼႆႉၶႃႈ။ ပၢႆပေႃး လူဝ်ႇလူဝ်ႇ ႁူပ်ႉထူပ်းၺႃး ဝၼ်းၵဝ်ႈၵွင်ထႅင်ႈ ဝၼ်းၵဝ်ႈၵွင် ၸိူဝ်ႉၶိူဝ်းတႆးႁဝ်းၶႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈယဝ်ႉၼႆၵေႃႈ ပဵၼ်ပုၼ်ႈၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေမျၢတ်ႈ တေထွၵ်ႈ တေထပ်း တေထႅင်ႈ တေၵွင်သႂ်ႇပၼ်ႁဝ်းတိၵ်းတိၵ်း ၵူၺ်းၼႃႇဝႃႈ ပေႃးပဵၼ်ဝၼ်းၵဝ်ႈၵွင်ၼၼ်ႉ ဢမ်ႇဝႃႈတူၵ်းယူႇၼႂ်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ ဝၼ်းလႂ်သေတႃႉၼႆၵေႃႈ ပိူၼ်ႈလႄႉၵၼ်ႁႂ်ႈမီးပွႆးမႃႇသႃႇ ပၢင်သွမ်းၽင်ၽီၽဝ်ၽီ ပိူၼ်ႈလႄႉၵၼ်ႁဵတ်းလႃးလႃး မၼ်းတေႁဵတ်းႁႂ်ႈ ပီႈၼွင်ႉလဵဝ်ၵၼ် ႁိူၼ်းလဵဝ်ၵၼ် ဝၢင်းလဵဝ်ၵၼ် ဝၢၼ်ႈလဵဝ်ၵၼ် ပွၵ်ႉလဵဝ်ၵၼ် မၼ်းတေႁဵတ်းႁႂ်ႈၵူၼ်းလူႉႁၢႆတၢႆၸွမ်းၵၼ်တင်းၼမ်။ ဝၼ်းၵဝ်ႈၵွင်ၼၼ်ႉ ပိူၼ်ႈထိုင်လႄႉၵၼ်ပူၼ်ႉမႃႇသႃႇ ဢမ်ႇလီမီးပွႆးမႃႇသႃႇ ပၢင်သွမ်းၽင်ၽီၽဝ်ၽီ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉပွင်ႇၸႂ်ၸွင်ႇႁၼ်ၶႃႈ။ ၵမ်းႁူဝ်ဝၢၼ်ႈတၢႆဝႃႈ ႁၢင်ဝၢၼ်ႈၸွမ်းမႃးထႅင်ႈဝႃႈ ၵမ်းၵၢင်ဝၢၼ်ႈထႅင်ႈဝႃႈ ပေႃႈထဝ်ႈၼၼ်ႉတိုၵ်ႉလူႉၵႂႃႇ မႄႈထဝ်ႈၼၼ်ႉၸွမ်းၵႂႃႇထႅင်ႈဢေႃႈ ၼၼ်ႉၶႃႈယဝ်ႉ။ ပေႃးဝၼ်းၵဝ်ႈၵွင် ပိူၼ်ႈထိုင်လႄႉၵၼ် ႁႂ်ႈမီးမႃႇသႃႇ ပၢင်သွမ်းၽင်ၽီၽဝ်ၽီၵၼ်ဢေႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ်ဢေႃႈ ဢမ်ႇလီတေၸႃႉ ၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈဢေႃႈ ဝၼ်းမိူဝ်ႈၼႆႉ။ မိူဝ်ႈၼႆႉ မၼ်းမူၺ်ႉလွင်ႈၼၢင်းယိင်း ဢမ်ႇလီတေၸႃႉတေၼႃႈႁိူၼ်းတႃယေး ဢမ်ႇလီတႅပ်းတတ်းၸႂ်ဢဝ်ၵၼ်ပဵၼ်ၽူဝ်ပဵၼ်မေး ၼၢင်းယိင်းဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ႁဝ်းၵေႃႈ ပဵၼ်ပေႃႈလဵင်ႉမႄႈလဵင်ႉၵေႃႈ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ တေပဵၼ်ၼၢင်းယိင်းပႃးမဝ်ႇၵႃး။ ဢူဝ်ႈ မိူဝ်ႈၼႆႉ ပဵၼ်ဝၼ်းၽီၵိၼ်ၵူၼ်းပႃး ပီႈလႄႈၼွင်ႉ ၼွင်ႉလႄႈပီႈ ယႃႇတိၵႃႇ တေသုတ်းၶၢႆႉမႃးယူႇႁိူၼ်းလဵဝ် ဝၢင်းလဵဝ် ဝၢၼ်ႈလဵဝ် ၼႃႈၵၢၼ်လဵဝ်ၵၼ်ၼႄႇ။ ပေႃႈလဵင်ႉမႄႈလဵင်ႉ တေႁပ်ႉလုၵ်ႈၵိၼ်ၸၢင်ႈ ႁဝ်းတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈၼႄႇ။ ဢမ်ႇလီႁဵတ်းၶႃႈလွင်ႈၵူၼ်း ဝၼ်းမိူဝ်ႈၼႆႉ လီငိူင်ႉဝႄႈၼေႃႈ။ မၼ်းတေမႃးယႃႉတဝ်ႈၵဝ်း ပႃးဢဝ်ၼႃႈႁိူၼ်းတႃယေးၼႃႈၵၢၼ်ႁဝ်း ၵူတ်ႉဢဝ်ၽူဝ်ဢဝ်မေးတေႃႇၵၼ် မႃးယႃႉတဝ်ႈၵဝ်း မၢပ်ႇမႂ်ႇတေႃႇၵၼ်ဝႃႈ ပႃးဢဝ်ၵၼ်ၶိုၼ်ႈလုမ်းၶိုၼ်ႈထွင်ႇဝႃႈ ၸႃႉၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီလွင်ႈၵူၼ်း ငိူင်ႉဝႄႈၶႃႈဢေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၶၢႆႉတီႈယူႇတီႈၵိၼ်မိူဝ်ႈၼႆႉ ပေႃးၶၢႆႉၵႂႃႇယဝ်ႉ ဢမ်ႇလႆႈၵႂႃႇယူႇၸွမ်းၽႂ် ဢမ်ႇပဵၼ်သင်ၶႃႈ ၶၢႆႉလႆႈ။ ၵူၺ်းၼႃႇဝႃႈ ပေႃႈမႄႈတေသုတ်ႉမႃးယူႇၸမ်ပီႈၸမ်ၼွင်ႉ ၸမ်လုၵ်ႈၸမ်လၢင်း လုၵ်ႈလၢင်းတေၵႂႃႇယူႇၸွမ်းပီႈၸွမ်းၼွင်ႉ ၸွမ်းတႆးၵေႃႉတႆးသေႇ ပေႃးပဵၼ်ၼင်ႇၼႆတႄႉ လီငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ မၼ်းပဵၼ်ၽွၼ်းလီတင်းသွင်ၽၢႆႇ ပီႈၼွင်ႉႁဝ်းၶႃႈ ၸႃႉၸိူဝ်းၼႆႉ လီငိူင်ႉဝႄႈၶႃႈ ဝၼ်းမိူဝ်ႈၼႆႉ။ ၵူၺ်းၼႃႇ ပေႃးမင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈယဝ်ႉ မိူၼ်ၼင်ႇၸိူဝ်ႉၸႃႉႁဝ်း မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႈလႂ် လႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇတႆႈ ဢမ်ႇဝႃႈၽႂ်ၸပ်းတဵၼ်းတႆႈ ၼႂ်းဝၼ်းၶွပ်ႈၶူပ်ႇဝၼ်းၵိူတ်ႇ ဝၼ်းတီႈႁဝ်းတေၶႂၢၵ်ႈတၢင်းမၢၵ်ႈမီးၸီးပွႆးယေး တေၸႃႉႁဵတ်းႁႅၵ်ႈတၢင်းမၢၵ်ႈမီးၸီးပွႆးယေး သိုဝ်ႉၶၢႆပိတ်ႉၸေး တေႃႇငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး လုၵ်ႈၼၢင်းၼၢင်းမေး မီးလွင်ႈၶေႉလွင်ႈၶဵင်ႇ တေဢွၵ်ႇတႃႈပႆတၢင်းၵႆ ဝႃႈၸႃႉၸိူဝ်းၼႆႉ မိူဝ်ႈၼႆႉ ၽႂ်ၸပ်းတဵၼ်းတႆႈ လႆႈလီဢေႃႈ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵွပ်ႈပိူဝ်ႈပဵၼ်ဝၼ်းၵဝ်ႈၵွင်ပႃး ပဵၼ်ၼင်ႇၼႆၶႃႈ။ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႈသွင် ၼင်ႇပၢတ်ႈၵူပ်ႉ ၸိုဝ်ႈဝႃႈ မႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇလူင်းမိုဝ်းႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း ပဵၼ်ပုၼ်ႈၽွၼ်းလီဢေႃႈ။ ၶႂၼ်ၽႂ်ပၢႆႈ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃးယူႇဢေႃႈ။ ပေႃးလွင်ႈၽုၵ်ႇသွမ်ႈ ဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ် ၶိင်ဢႃႇလူး ပဵၼ်ပုၼ်ႈၽွၼ်းလီၶႃႈ မိူဝ်ႈၼႆႉ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇယဝ်ႉ တႆႈလၢတ်ႈထႅင်ႈ 16 လႅမ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈႁဝ်းၶႃႈ ပုၵ်ႈၸေႃႇမႃးၵူဝ်းၵႂၢႆႇတႆႈ မိူဝ်ႈၼႆႉတႆႈလႆႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ တဵၼ်းႁွမ်ၸဝ်ႈၶုၼ်သိၵျႃးၼၼ်ႉ ပေႃးႁဝ်းၶႃႈၵူဝ်းၵႂၢႆႇ ဢမ်ႇပႆႇသဵင်ႈ တီႈယူႇၼႂ်းထူပ်းၼႂ်းႁေႃ ယႃႇပေၶျႃႉဝႆႉတီႈတႅမ်ႈ ဢဝ်ၵူဝ်းၵႂၢႆႇဝႆႉတီႈသုင်ၶႃႈ။ ၵွပ်ႈပိူဝ်ႈဝႃႈ မုၼ်ၽွင်တီႈပွင်လေႃးယူႇၼႂ်းလႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်မုၼ်ၽွင်မွၵ်ႇမႆႉ တီႈသြႃႇတေႃႇၸဝ်ႈသြႃႇသမႃး ၽူႈၵျၢင်ႉလီၵမ်လီ ၸဝ်ႈႁဝ်းၶႃႈ လႆႈမဵတ်ႉတႃႇႁႂ်ႈၶဝ် ပေႃႈၸေးလေးပၢၼ်ၵဝ်ႇ ဢဝ်မႃးပွင်လေႃး ယူႇၼႂ်းလႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃး။ သြႃႇသမႃးၸဝ်ႈႁဝ်းၶႃႈ လႆႈဢဝ်မွၵ်ႇမႆႉ တီႈလူင်းဝႃႈ လူင်းသိမ်ႇၼႂ်းဝႃႇသၢမ်လိူၼ် ထဝ်ႈဝၢၼ်ႈထဝ်ႈၼႃး ပူႇသိၼ်ၼၢႆးသိၼ် ၵူႈသိၼ်သိၼ် ပိူၼ်ႈၵေႃႈလႄႉၵၼ် ပုၵ်ႈၸေႃႇဢဝ်မွၵ်ႇမႆႉ တီႈလူင်းယူႇ တီႈယူႇၼႂ်းပၢၼ်ႇၼႂ်းၽိူၼ် လူင်းသိမ်ႇၼၼ်ႉ ပိူၼ်ႈဢဝ်မႃးၸေႈဢၢပ်ႇၼမ်ႉ ဢၢပ်ႇပၼ်လုၵ်ႈပၼ်လၢင်း ဢၢပ်ႇပၼ်တူဝ်ၸဝ်ႈၵဝ်ႇ မၼ်းပဵၼ်မင်ႇၵလႃႇလီၼႃႇ။ ၵွပ်ႈပိူဝ်ႈဝႃႈ ၼႂ်းသိမ်ႇၼၼ်ႉ ပိူၼ်ႈဢမ်ႇႁႂ်ႈၼၢင်းယိင်းၶဝ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းသိမ်ႇၼၼ်ႉ တေလႆႈမီးတီႈၶဝ်ႈလႆႈၵေႃႈ တေလႆႈမီးၸဝ်ႈၸၢင်း ပိူၼ်ႈႁွင်ႉဝႃႈၸဝ်ႈၸၢင်းလႄႈ သြႃႇသမႃး ၸဝ်ႈသြႃႇ ၽူႈၼပ်ႉယမ် ၶၢမ်ႇတုင်းသုင်းသွင်ႇဢဝ်သိၼ် 227 ၵႃႈၼၼ်ႉၵူၺ်း ၼႂ်းသိမ်ႇ။ ပေႃးၸိူင်ႉၼင်ႇၼၼ် ပဵၼ်ၽွၼ်းလီ ၸဝ်ႈသြႃႇႁဝ်းၶႃႈ မဵတ်ႉတႃႇ ႁႂ်ႈၶႃႈႁဝ်းဢဝ်မႃးပွင်လေႃးယူႇၼႂ်းလႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃး ၵဵဝ်ႇၸႃႉ ၵျုၵ်ႉမုၼ်း ပဝ်ႇၶႃႇထႃႇ သၢင်ႈၸႂ်ၽိတ်ႈပၢင်းမႃး ႁႂ်ႈၵူၼ်းဢမျႃးတင်းၼမ် လႆႈၼပ်ႉယမ်ၵူဝ်းၵႂၢႆႇၵၼ် တီႈဢမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႈၼေႃႈ။ ပဵၼ်ပုၼ်ႈၽွၼ်းလီ တႃႇတီႈတေတႆႈ ဝႆႈၽြႃးၵၢင်ၶမ်ႈ ဝႆႈၽြႃးၵၢင်ၼႂ် တၢင်ႇသွမ်းတေႃႇ ဝႆႈၸဝ်ႈတီႈၸဝ်ႈတၢင်း ဝႆႈၸဝ်ႈဝၢၼ်ႈၸဝ်ႈမိူင်း တေၶဝ်ႈပႃႇၶဝ်ႈထိူၼ်ႇ ႁဵတ်းတၢင်းမၢၵ်ႈမီး ၸီးပွႆးယေး ၽုၺ်ႇသႅင်ႇ ၵႃႉၶၢႆၶူဝ်းၵုၼ်ႇ ၵႂႃႇၶျႃႉၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ဝႃႈ ၸႃႉၸိူဝ်းၼႆႉ တႃႇတီႈတေတႆႈ ဝႆႈၽြႃးၼႃႈၶဵင်ႇ ၽြႃးတႆႈသၢမ်လႅမ်ႈ ပေႃးတီႈၸဝ်ႈတီႈၸဝ်ႈတၢင်း ၸဝ်ႈတီႈ ပေႃးသဝ်လဵဝ်ၵဝ်ႈလႅမ်ႈ ပေႃးသီႇသဝ်ႁႃႈလႅမ်ႈ ၸဝ်ႈဝၢၼ်ႈၸဝ်ႈမိူင်းၵဝ်ႈလႅမ်ႈ ပေႃးတီႈတေတႆႈ ပႃႈၼႃႈသႅင်ႇ ပႃႈၼႃႈၶူဝ်းၵုၼ်ႇ ႁဝ်းၵႂႃႇၶျႃႉၵုၼ်ႇပိုတ်ႇၽုၺ်ႇသႅင်ႇ ၽၢႆႇသၢႆႉမိုဝ်းႁဝ်း ဝၢႆႇၼႃႈဢွၵ်ႇသႅင်ႇ ဝၢႆႇၼႃႈဢွၵ်ႇ ၶူဝ်းၵုၼ်ႇႁဝ်း ယူႇၽၢႆႇသၢႆႉမိုဝ်း ပၵ်းလူင်းၼႃႈလိၼ်မိူင်း ဢၼ်ၼၼ်ႉ 16 လႅမ်ႈ တေၶဝ်ႈပႃႇၶဝ်ႈထိူၼ်ႇ 16 လႅမ်ႈၶႃႈ။ ပေႃးႁဝ်းတေတႆႈ ၼႂ်းဝၼ်းပိၼ်ႇလၢႆႈ ပၢၼ်ႇၽိူၼ် ၽႂ်လႂ်မီးၽိူၼ်ၶူး ပီႈၼွင်ႉႁဝ်းၶႃႈၼေႃႈ ၸိူဝ်းၸႃႉပဵၼ်လၵ်းသမႃးႁဵတ်းႁိူၼ်း လၵ်းသမႃးဢုတ်ႇ လၵ်းသမႃးမႆႉ လၵ်းသမႃးၶဵၼ်လဵၵ်းၵေႃႈယဝ်ႉ တီႈပိူၼ်ႈမီးပၢၼ်ႇမီးၽိူၼ်ၼႆႉ လၵ်းသမႃးပဵၼ်သြႃႇမေႃယႃ ၸႃႉၸိူဝ်းၼႆႉ တီႈပိူၼ်ႈမီးပၢၼ်ႇမီးၽိူၼ်ၼႃႇ ပိူၼ်ႈလၢႆႈလႅၵ်ႈလၢႆႈပၢၼ်ႇၽိူၼ်ၼႆႉ ဢမ်ႇၼၼ် ပိူၼ်ႈတေယွၼ်းသူးတွင်းတိူင်ႇၵၢဝ်ႇ ဢူဝ်ႈ မီးတပႄးတပၢၼ်း ပိူၼ်ႈမႃးၶုပ်ႉၵၢၼ်းဝၢၼ်းဝႆႉ ႁႂ်ႈၸွႆႈထႅမ်ပၼ် လုၵ်ႈတပႄးတပၢၼ်း ပိူၼ်ႈမီးတၢင်းယၢပ်ႇၵိၼ်း ပိူၼ်ႈတေတိူင်ႇၵၢဝ်ႇ ႁႂ်ႈပၢၼ်ႇၽိူၼ်သြႃႇသမႃး ႁႂ်ႈလီၼပ်ႉယမ်ၵူဝ်းၵႂၢႆႇ ႁႂ်ႈဢဝ်တၢင်းၶႅၼ်ႇလူင်ႉလႅၼ်ႇၼၼ်ႉၼႃႇ မႃးယႃပၼ် မႃးလူလွမ်လုမ်းလႃးပၼ် တပႄးတပၢၼ်း တီႈလႆႈၶုပ်ႉၵၢၼ်းဝၢၼ်းဝႆႉ ပိူၼ်ႈတေတိူင်ႇၵၢဝ်ႇ ၼႂ်းၼိုင်ႈဝၼ်းၼႆႉ ပိူၼ်ႈၵေႃႈတႆႈပႃႈၼႃႈၽိူၼ်ၼၼ်ႉၼႃႇ 36 လႅမ်ႈ မၼ်းတေပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပဵၼ်ၶွင်မီးၵႃႇထႃႇ မီးဢႃႇၸရိယႃႇ မီးတီႈၵႂႃႇတီႈမႃး ပီႈသႃႉတႅတ်ႈတေႃးလီၶႃႈ ယႃႇပေၶျႃႉဝႆႉတီႈတႅမ်ႈ။ မိူဝ်ႈၼႆႉပဵၼ်ဝၼ်းမႁႃႇသရေႃးၵ ၽူႈယႂ်ႇၵူၼ်းလူင် လုၵ်ႉတၢင်ႇတီႈတၢင်ႇလႅၼ် မႃးလႄႇမႃးၸႂ်ႉ ႁႂ်ႈပိူၼ်ႈသိုဝ်ႉၸုၵ်ႉလၢပ်ႈမႃးတွၼ်ႈႁဝ်းပႃး ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပဵၼ်ဝၼ်းလႃႇၸႃႇ လွင်ႈၸုၵ်ႉလွင်ႈလၢပ်ႈ မိူၼ်ၼင်ႇမႄႈထဝ်ႈ တီႈယူႇတၢင်းမႄႈၸူဝ်ႉသၼ်သၢႆး မႃးလႄႇႁႃလုၵ်ႈယိင်းလုၵ်ႈၸၢႆး တၢင်းသႃႇရပီး ၸွင်ႇႁၼ်ၶႃႈ။ မႃးပၢတ်ႈလႂ် ပိူၼ်ႈတူၺ်းလူလွမ်လုမ်းလႃးဝၼ်းသေလႄႈမႃး ပိူၼ်ႈၵေႃႈသိုဝ်ႉၸူၵ်ႈလၢပ်ႈမႃးပၼ်လုၵ်ႈလၢၼ် လုၵ်ႈလၢၼ်ၼေႃႈ ပဵၼ်သထေးၵႂႃႇဝႃႈ မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈၼေႃႈ ပိူၼ်ႈလႆႈၸူၵ်ႈလႆႈလၢပ်ႈၵၼ်ၼၼ်ႉလူး ၽူႈယႂ်ႇၵူၼ်းလူင်ၶႃႈ ပိူၼ်ႈလႆႈဢထၢင်ႇယႂ်ႇ တႃႇတီႈတေမႃးတုၵ်းယွၼ်းလုၵ်ႈလၢင်းလုၵ်ႈလၢၼ်ၵူၺ်းၼႃႇဝႃႈ ပိူၼ်ႈဢဝ်တၢင်းၵျၢင်ႉလီၵမ်လီ တၢင်းပဵၼ်ပေႃႈပဵၼ်မႄႈ ပဵၼ်ပေႃႈထဝ်ႈမႄႈထဝ်ႈ ၽူႈယႂ်ႇၵူၼ်းလူင်ၼႆႉ မျႃႉထွၵ်ႈမျွၵ်ႈပၼ်လုၵ်ႈလၢင်းလုၵ်ႈလၢၼ် ႁႂ်ႈမီးဢဵၼ်ႁႅင်းတၢင်းတူဝ်ၸႂ်ပၢႆးဝူၼ်ႉသေလႄႈ မီးလုၵ်ႈၶူၺ်လုၵ်ႈပႂ်ႉဝႃႈ မီးလုၵ်ႈၸၢႆးလုၵ်ႈယိင်းဝႃႈ ႁႂ်ႈၶဝ်ႁၵ်ႉၵၼ်ထုၵ်ႇမေႃပေႃးၵႂၢမ်းတေႃႇၵၼ်သေလႄႈ မေႃလူလွမ်လုမ်းလႃးတေႃႇၵၼ် ႁၵ်ႉၵၼ်တင်းသွင်ပႃႈသွင်ၽၢႆႇ ၼၼ်ႉၶႃႈယဝ်ႉၼေႃႈ။ ဢၼ်ၼႆႉ ၽူႈယႂ်ႇၵူၼ်းလူင် လီၵူမ်ႈၵွမ်ႈၼွမ်းဝႆႈ ၸူမ်းၸွမ်းၶႃႈ။ မိူၼ်ၼင်ႇမိူဝ်ႈၼႆႉ ၽူႈယႂ်ႇၵူၼ်းလူင် လုၵ်ႉတၢင်ႇတီႈတၢင်ႇလႅၼ် မႃးလႄႇၸႂ်ႁႃလုၵ်ႈလၢင်းလုၵ်ႈလၢၼ် ႁဝ်းၵေႃႈဢဝ်ၸူၵ်ႈဢဝ်လၢပ်ႈ မႃးၽၢၵ်ႇမႃးတွၼ်ႈပၼ်ၶဝ် ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈထႅင်ႈ ဝၼ်းမိူဝ်ႈၼႆႉၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီဢေႃႈ။ သိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ်ၶႃႈ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပေႃးပဵၼ်လိူၼ်ၵဝ်ႈ ပွင်ႇဝႃႈပဵၼ်လိူၼ်ၵိၵ်ႈ ပွင်ႇဝႃႈတိုၵ်ႉယူႇၼႂ်းဝႃႇသၢမ်လိူၼ် ပေႃးတေလပ်းၵေႃႈ တေလႆႈလပ်းၵူပ်ႉၶႃႈ တေလႆႈလပ်း 14 ၶမ်ႈ။ လိူၼ်ၵဝ်ႈတေၵႂႃႇလပ်း ၼႂ်းဝၼ်းတၼင်းလႃႇ ဝၼ်းၸၼ်တီႈ 2 ၼႂ်းလိူၼ်ႁူဝ်တီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ဢၼ်ၼႆႉ ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးပဵၼ်လိူၼ်ၵဝ်ႈလပ်း လိူၼ်လပ်းၸိူဝ်ႉၶိူဝ်းတႆးႁဝ်းၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈလႄႇၵၼ် တေၸႃႉႁဵတ်းႁႅၵ်ႈလႃးလႃး ဢမ်ႇဝႃႈတေသိုဝ်ႉလူတ်ႉလႃးၵႃးၶီႇဝႃႈ ဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆဝႃႈ ပိုတ်ႇၽုၺ်ႇၵႃႉ ပိုတ်ႇၽုၺ်ႇသႅင်ႇၵႃႉၶၢႆၶူဝ်းၵုၼ်ႇဝႃႈ တေသိုဝ်ႉတေၶၢႆ ဢုၵ်ႉၸႃႇပိၵ်ႉၸေး ၵႃႈၶၼ်တၼ်ႇထူဝ်းယႂ်ႇလူင်ဝႃႈ ပုၵ်းႁိူၼ်းပုၵ်းယေး တေၼႃႈႁိူၼ်းတႃယေးဝႃႈ ၸႃႉၸိူဝ်းၼႆႉ လိူၼ်လပ်းပိူၼ်ႈလႄႇၵၼ်ၶႃႈ။ ၵူၺ်းၼႃႇ လိူၼ်လပ်းၶိူဝ်းတႆးႁဝ်း ပိူၼ်ႈလႄႇၵၼ်ၵေႃႈ သၢႆႇၶူၼ်ႁူဝ်ပႅတ်ႈ သုၵ်ႈၶူၼ်ႁူဝ်ပႅတ်ႈ လွႆၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း ၵမ်ႈၼမ်ၼမ် ပိူၼ်ႈၵေႃႈလႄႇၵၼ် ၽိတ်ႈပၢင်းပုၵ်ႉၸေႃႇတဵၼ်း သၢႆမႁႃႇမႅတ်ႉတႃႇယႂ်ႇလူင် တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မႅတ်ႉတႃႇပႃႇရမီႇ မႅတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ၼပ်ႉယမ်ၽိတ်ႈပၢင်းပုၵ်ႉၸေႃႇၵူဝ်းၵႆႇတႆႈ ၵူမ်ႈၵွမ်ႈၼွမ်းဝႆႈ ၽႆးၸပ်းတဵၼ်းတႆႈ ႁူပ်ႉထူပ်းၺႃးဝၼ်းလိူၼ်လပ်း လွႆၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ်ၶႃႈ။ မွင်ၵေႃႉပဵၼ်ပီမႃႉၶၢမ်ႈ မွင်ၵေႃႉပဵၼ်ဝၼ်းမႃႉၶၢမ်ႈ မွင်ၵေႃႉပဵၼ်ၽူႈမီးၼၢမ်ႇၶၢမ်ႈ ၵဵဝ်ႇၸတႃႇဝုတ်ႉၵၢမ်ႇဢူၼ်ႈပိူဝ်ႉ မွင်ၵေႃႉႁဵတ်းႁႅင်ၵေႃႈႁိူဝ်ႉ ႁဵတ်းႁႅင်ၵေႃႈယၢပ်ႇ တၢပ်ႈလွင်ႈလႂ်ၵေႃႈ ပေႃးဢမ်ႇၶိုၼ်ႈယႂ်ႇမၢၵ်ႈမီး မိူၼ်ၼင်ႇပိူၼ်ႈလႆႈ 10 ပီၵေႃႈယဝ်ႉ 20 ပီ 30 ပီ 40 ပီ 50 ပီၵေႃႈ သမ်ႉၶႅၼ်းၼႃႇ ပဵၼ်ဢၼ်ၵၢတ်ႈဢၼ်ၵျႃႇၵႃး မီးႁေလမ်းၶမ်း မီးႁေၵျၢပ်ႈ ၵႂႃႇတၢင်းလႂ် ပိူၼ်ႈပေႃးဢမ်ႇဢၢပ်ႈပၼ် တၢင်းမႅတ်ႉတႃႇဢီးလူ တၢင်းသူတၢင်းႁဝ်း ပၢၼ်ပဵၼ်ၵူၼ်း တၢင်းၽူဝ်တၢင်းမေး လင်တေႃးၽႃႉ ၼႃႈတေႃးလိၼ် ယူႇတႃႇသေႇ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းထိုင်ၼပ်ႉယမ်လိူၼ်မူၼ်း မီးလိူၼ်မႂ်ႇ ၼပ်ႉယမ်လိူၼ်လွင်ႈ ထိုင်မီးလိူၼ်လပ်း။ လိူၼ်လပ်း ပိူၼ်ႈႁႂ်ႈသုၵ်ႈသီဢဝ်တၢင်းတီႈဢမ်ႇလီၼၼ်ႉ ႁႂ်ႈမၼ်းလႆႈလပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ။ ႁဝ်းလႆႈဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈ မၢၵ်ႇၶွၼ်မၢၵ်ႇႁၢၼ်ယၵ်ႉတူၺ်းငဝ်း ၼၼ်ႉၶႃႈယဝ်ႉ။ ပေႃးၸိူင်ႉၼင်ႇၼၼ် ယႃႇပေလိုမ်းၼေႃႈ ပေႃႈမႄႈတႆးပၼ်လုၵ်ႈလၢင်းလုၵ်ႈလၢၼ် ပေႃႈထဝ်ႈမႄႈထဝ်ႈတႆးပၼ်လုၵ်ႈလၢၼ် လုၵ်ႈလၢင်းလုၵ်ႈလၢၼ်တႆးပၼ်ပေႃႈပၼ်မႄႈ ယႃႇတိၵႃႉ ၸိူဝ်းၸႃႉမွင်ၵေႃႉ တိုၵ်ႉၺႃးတိၵ်ႉၺႃးၺွပ်းယူႇၵေႃႈယဝ်ႉ ႁဵတ်းတေႃႇၵေႃႈ မၼ်းသင်တၼ်းယၼ်ၶိုၼ်ႈၵႂႃႇပႆ ၵႂၢမ်းလႆႈမႃးဢမ်ႇလႆႈ ၵႂၢမ်းငၢႆႈမႃးဢမ်ႇလူမ် ၸႃႉၸိူဝ်းၼႆႉ ယႃႇပေလိုမ်းၶႃႈ ပီႈၼွင်ႉႁဝ်းၶႃႈ။ လွင်ႈၸႃႉၸိူဝ်းၼႆႉ ၵၢမ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်းဢၼ်ဝႃႈၼၼ်ႉ မွင်ပွၵ်ႈ မၼ်းၵေႃႈမိူၼ်ၼင်ႇသဵၼ်ႈၶူၼ်ႁူဝ်လပ်းလွႆလူင်မိူင်းတႆးၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပေႃးႁဝ်းၶႃႈလႆႈဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ် တႆႈတဵၼ်းတႆႈဢၢင်းဝႃႈ ဢလူဝ်း မွၵ်ႈၵႃႈၼႆႉၵူၺ်းၼေႃႈ မိူဝ်ႈပူၼ်ႉမႃး ၵဝ်တမ်းဝူၼ်ႉလႆႈ ပေႃးၵဝ်လႆႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ၵၢမ်ႇၸတႃႇပိင်ႇၺႃႇၺၢၼ်ႇမၼေႃးၵၢမ်ႇမူတ်းသႂ်ယဝ်ႉ ဝူၼ်ႉဢီႈသင်မၼ်းၵေႃႈလႆႈ ႁဵတ်းဢီႈသင်ၵေႃႈမၼ်းၵေႃႈဢွင်ႇ ၼၼ်ႉၼေႃႈ။ ပေႃးၽိူင်ႈၼင်ႇၼၼ် ယႃႇပေလိုမ်းၼေႃႈ ဝၼ်းလိူၼ်လပ်း ႁႂ်ႈလႆႈတႆႈပႅတ်ႈၵၼ်ၶႃႈ။ ၵူၺ်းၼႃႇ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈၼၼ်ႉၵေႃႈ ယွၼ်ႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 30 လိူၼ် 9 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေလႆႈပူၼ်ႉတၢင်းၶီလိူတ်ႇမႆႈၵၼ်ၶႃႈၼေႃႈ။ ႁႂ်ႈလႆႈပိၼ်ႇတၢင်းတီႈႁဝ်းယၢမ်ႈတူၵ်းၵိၼ်းတူၵ်းႁၢႆႉၵၼ် ႁႂ်ႈပိၼ်ႇၵႂႃႇၼႂ်းတၢင်းတီႈလီ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 30 တႃႇတီႈတေၽိတ်ႈပၢင်းပုၵ်ႉၸေႃႇ ၽႆးၸပ်းတဵၼ်းတႆႈႁူမ်ၸူမ်း ႁပ်ႉတွၼ်ႈငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး ယွၼ်ႉပဵၼ်ဝၼ်းတၼင်းလႃႇ ဝၼ်းၸၼ်တီႈ 26 ဝၼ်းမိူဝ်ႈၽုၵ်ႈၼႆႉ ၶႅမ်ႉလီၼႃႇၶႃႈ။ ၸိူဝ်းၸႃႉႁွမ်သိမ်းငိုၼ်းၶမ်း ၸူႉတုမ်လႆႈႁေပွၵ်ႈ ၼၼ်ႉၼႃႇ ႁႂ်ႈတႆႈသူးတွင်းတိုင် ၼႂ်းဝၼ်းမိူဝ်ႈၽုၵ်ႈၼႆႉ ႁူမ်ၸူမ်းႁပ်ႉတွၼ်ႈဢဝ်ငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေးပႃး ဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ ၵျုၵ်ႈမုၼ်းပွၵ်ႈၶႃႇထႃႇ သၢင်ႈၸႂ်ပၼ်ယဝ်ႉ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇမွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉဢေႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်း ၵႂႃႇၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ၼႂ်းၵႄႈၵၢင်ဝဵင်းလမ်းပုၼ်း ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇၼႂ်းဝဵင်းၸဝ်ႈမႄႈၸႃႇမတေႇဝီႇဢေႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်းသၼ်ပႃႇတွင်း ၵႂႃႇတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉဢေႃႈ။ ပီႈၼွင်ႉတၢင်းၸွမ်တွင်း တၢင်းလွႆတဝ်ႇတၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄးယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း ၵႂႃႇတီႈမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇတီႈပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႈၸေႃႇတီႈၼၼ်ႈ။ တၢင်းမႄႈလိမ်းမႄႈတႅင်ၵေႃႈ ပုၵ်ႈၸေႃႇလႆႈတီႈမႄႈတႅင်ၶႃႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ ယူႇၽၢႆႇၶႂႃမိုဝ်း ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၵူၼ်းဝၼ်းတၼင်းၼူၺ်ႇဝၼ်းတိတ်ႉၶႃႈ မိူဝ်ႈၼႆႉ ပဵၼ်ဝၼ်းတၼင်းၼူၺ်ႇဝၼ်းတိတ်ႉၼေႃႈ ၵမ်းတေလႆႈထွမ်ႇ တေလႆႈတူၺ်း ၸၢတ်ႈသႅင်တႆးၸွမ်းၵၼ်ထႅင်ႈၶႃႈ သျႄးပၼ်ၼမ်ၼမ်ၶႃႈၼေႃႈ။ ၵူၼ်းတၼင်းၼူၺ်ႇဝၼ်းတိတ်ႉ ၵျႃႇသပတေးဝၼ်းၽတ်းပီၼႆႉ ၵၢမ်ႇၸတႃႇဝႃႇသၼႃႇမႃးလီ တေတႄႇၸႃႉ ႁဵတ်းဢၢင်ႈသၢင်ႈပွင်ၶႂၢၵ်ႈလွင်ႈလႂ်ၵေႃႈ ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈလႆႈ။ ၵူၺ်းၼႃႇဝႃႈ ၵူၼ်းတၼင်းၼူၺ်ႇဝၼ်းတိတ်ႉ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ တႃးသီႁိူၼ်းသီယေးဝႃႈ တေသိုဝ်ႉထူင်ပႅၵ်ႉတိုၵ်းပႅၵ်ႉႁွမ် သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးဝႃႈ ၵူၼ်းတၼင်းၼူၺ်ႇဝၼ်းတိတ်ႉ ပိူၼ်ႈလႄႉၵၼ်ငိူင်ႉဝႄႈ သီသွမ်ႇထဝ်ႈသွမ်ႇၼုမ်ႇ ပေႃးႁႂ်ႈဢႃႇၼႃႇဢမ်းၼၢတ်ႈဝႃႇသၼႃႇ တူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်ႇသွင်ႇၸႂ်ႉသီလႅင် ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင် တေႁွမ်ပွင်ၼမ်လိူင်လႆႈ လႄႉၵၼ်သုင်ႇသွင်ႇၸႂ်ႉသီၶၢဝ် သီၶၢဝ်ထဝ်ႈသီလမ် ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ်ဢေႃႈ လႄႉၵၼ်သုင်ႇသွင်ႇၸႂ်ႉသီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ ယဝ်ႉၵေႃႈသီၶမ်း ၵၢမ်ႇၸတႃႇဝႃႇသၼႃႇၵူၼ်းတၼင်းၼူၺ်ႇဝၼ်းတိတ်ႉ ပီႈၼွင်ႉႁဝ်းၶႃႈ မိူၼ်ၼင်ႇပီႈၼွင်ႉတၢင်းၶျႆးပႃႇၵၢၼ်မိူင်းၽၢင်ၼေႃႈ တႃႇတီႈတေၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉလႆႈ ၵႂၢင်ႈယႂ်ႇတၢၼ်ႇလႂ် ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် မီးႁႂ်ႈပုၵ်ႈၸေႃႇၵူဝ်းၵွႆႇတီႈလဵဝ်ၼၼ်ႉၵေႃႈ ယုၵ်ႉတူဝ်ယေႃးၶိင်း တၢင်ႇယိင်းလႄႈၸၢႆး ၽူဝ်လႄႈမေး မေးလႄႈၽူဝ် ၽွမ်ႉၽဵင်ႇၽွမ်ႉႁူမ်ႈၵၼ်ၵေႃႈ ၵႂႃႇပုၵ်ႈၸေႃႇတီႈၼမ်ႉမေႃႇ 20 ဝႃး တီႈဢၼုသဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃးတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼႃႉ။ တၢင်းဢၼ်ၼႆႉၶႃႈ မိူင်းပၢဝ်ႉ မႃးပုၵ်ႈၸေႃႇတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၵူၼ်းတၼင်းၼူၺ်ႇဝၼ်းတိတ်ႉ ဢၼ်ဝႃႈၼၼ်ႉ တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၼၼ်ႉ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်းၶႃႈဢေႃႈ။ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းဢၢင်ႇၵႃး ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉပဵင်းလူင်လၵ်းတႅင်ႇၼေႃႈ သႅင်ႇၵိၼ်ၸႅင်ႈၸႄး ပိူၼ်ႈသုတ်ႉၶၢႆႉမႃးပိုတ်ႇၽူႈယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ယူႇႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီပဵၼ်သီၸွမ်ပိဝ်ထႆး ၵႂႃႇပုၵ်ႈၸေႃႇတီႈၼၼ်ႈ ၼွင်ႉႁွမ်ၵေႃႈယူႇတီႈၼၼ်ႈၶႃႈ။ ပီႈၼွင်ႉတၢင်းမူင်ႈပွၵ်ႉ သၼ်ယွမ်သၢမ်ပူး ၵႂႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇတီႈၼၼ်ႈ။ ၼႂ်းဝဵင်းဝဵင်းႁႅင်းၵေႃႈ ယူႇတီႈသႅင်ႇၼေႃႈ သႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်းဝၼ်းႁူဝ်ၶဝ်ႈ မႄႈလဵင်ႉတၢင်းမႄႈသူၺ်ၶႃႈ ပေႃႈလဵင်ႉယူႇတၢင်းလွႆၸၢင်ႉၼေႃႈ ပဵၼ်ဝၼ်းမိူဝ်ႈၽုၵ်ႈၶႃႈ ဝၼ်းႁူဝ်ၶဝ်ႈ တေႃႇဢဝ်ၶဝ်ႈငိုၼ်းၶမ်းပီႈၸေး ၽၢၵ်ႇဝႆႉၼႂ်းပၢၼ်ငိုၼ်း သိုဝ်ႉၶမ်းမႃးဝႆႉၼႂ်းႁိူၼ်း ဢွၼ်တၢင်းၵၢင်ဝၼ်းတဵင်ႈၶႃႈ ဝၼ်းမိူဝ်ႈၽုၵ်ႈၼႆႉၼေႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ တၢင်းမႄႈသူၺ် ပုၵ်ႈၸေႃႇၵူဝ်းၵႆႇလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႆႈဢဝ်ၸူၵ်ႈဢဝ်လၢပ်ႈ သွၵ်ႈၵျႃႇ ဝၼ်းသုၵ်း တီႈ 30၊ တႆႈပႅတ်ႈ ဝၼ်းတၼင်းလႃႇ ဝၼ်းၸၼ် တီႈ 2 ၼႂ်းလိူၼ်ႁူဝ်တီႈ 9၊ တႆႈဢဝ်ၶိုၼ်း ဝၼ်းဢင်းၵႃႇ ဝၼ်းၵၢၼ်း တီႈ 3 ၼႂ်းလိူၼ်ႁူဝ်တီႈ 9 တင်းမိူင်းတႆးလႄႈမိူင်းထႆး ဝၼ်းလဵဝ်ၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈဢေႃႈ ႁဵတ်းဢီႈသင်လီ ဢမ်ႇလီႁဵတ်းဢီႈသင်ၶႃႈ လႆႈၶႃႈဢေႃႈၼေႃႈ။ ယွၼ်းဢဝ်ၸၢတ်ႈသႅင်တႆႈ ပျႃးၼႄၵၼ် ထွမ်ႇငိၼ်းၸွမ်းၵၼ်ထႅင်ႈ ပုၵ်ႈၼိုင်ႈၵမ်း မႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢွင်ႇသေႇယတု ယၵ်ႉၶုႁူၵ်းပၢတ်ႇ လၢတ်ႈလွင်ႈသတ်ႉတၵ ပလပိုၵ်ႉ လိူၵ်ႈလၢတ်ႈၵႂၢမ်းၶႄႇ ၶႂ်ႈပေႉၶႂ်ႈဢွင်ႇ ဢမ်ႇပွင်ႇလွင်ႈတၢင်းႁူႉမၼ်ႈမႅၼ်ႈ လႅၼ်ႈလၢတ်ႈလူပ်ႉသႂ်ႇၸႂ်မိူၵ်ႈႁဵတ်းပဵၼ်။ မိူဝ်ႈဢၼ်ၸဝ်ႈႁဝ်းလၢတ်ႈ ဢမ်ႇမႃးတုင်းထွမ်ႇ ဢမ်ႇလွမ်လွင်ႈမႃႇၼ ဢဝ်ဢဝိၵ်ႉၸႃႇယႃႉသုမ်ႇၽွင်ႈ ဢမ်ႇပွင်ႇလႅင်းလွင်ႈၵတ်းယဵၼ်။ ၵူၺ်းဝႃႈ ၵဝ်ၼႆႉ တၢင်းႁူႉထူးပူၼ်ႉတွၼ်းတႄႉ ဢၼ်သဵၼ်ႈၸႂ်ၶႂ်ႈႁဵတ်းသၢင်ႈ တင်းသဵင်ႈတိုၼ်းဝႃႈ ဢၼ်ဢွင်ႇပဵၼ်ၵူႈမဵဝ်းမဵဝ်း။ ၵမ်းၼၼ်ႉ ၸဝ်ႈၸွင်ႇဝူၼ်ႉ ပွင်ႇဝႃႈ ၵႂႃႇၶျွတ်ႈႁေႃးတြႃး ပလပိုၵ်ႉမဵဝ်း တိုၵ်ႉသဝ်း ထိူၼ်ႇၶိူဝ်းမႆႉၽိူဝ်ႇႁဵဝ်း။ ၶမ်းၸဝ်ႈၸႃႉ ၸွမ်မူႇၽႅဝ်ဝတ်ႉ ဢၼ်ၶျွတ်ႈမၼ်း ပုင်ႇၼႃး ထဝ်ႈမဵဝ်းတိုဝ်ႉ ၼၼ်ႉဢေႃႈ ၼၼ်ႉဢေႃႈၼေႃႈ။ ၵမ်းၼၼ်ႉ ၸဝ်ႈႁဝ်းၵေႃႈ သႅၼ်ႁၼ်ယဝ်ႉ ၵွင်ႈလင်ပၼ်မႃးယဝ်ႉ ၸဝ်ႈႁဝ်းၼႆႉ တြႃးၵေႃႈ မၼ်းဢမ်ႇပဵၼ်ဢိူဝ်ႈ။ တူၼ်မျၢတ်ႈၶမ်း ၸဝ်ႈႁေႃးတြႃးဝႆႉ တူဝ်ၼႆႉ တိုၼ်းၸွမ်းလႆႈၸႂ်ႁဝ်း၊ တူဝ်ၼႆႉ တိုၼ်းၸွမ်းလႆႈၸႂ်ႁဝ်း။ ၵမ်းၼၼ်ႉ ပလပိုၵ်ႉၸွင်ႇလႄႈ ပိၼ်ႇလၢတ်ႈတွပ်ႇဝႃႈ ဢလူဝ်ႇၸိၵ်ႉသၢၼ်ႇ တႃႇႁဝ်းၶႂ်ႈႁဵတ်းၼႆႉ တိုၼ်းလႆႈသဵင်ႈသဵင်ႈ ၽႂ်ၵေႃႈ မၼ်းသီႇယႃႉဢူၼ်ႇၵဝ်ႇ။ ၶမ်းၸဝ်ႈႁဝ်းၵေႃႈ ၶိုၼ်းလၢတ်ႈ ပေႃးဝႃႈ မဵဝ်းၸွမ်းသဵၼ်ႈၸႂ်ၼၼ်ႉ မီးၵႂႃႇၼႆလူး တေလႆႈၼွမ်းၶၢမ်ႇ ၵႂၢမ်းၶျေႃးယွမ်းလၢႆၼႆဢေႃႈၼႃႇ။ ၽိူဝ်ႇဝႃႈ ၸဝ်ႈႁဝ်းၼႆႉ ၼိၵ်ႉၸ တုၵ်ႉၶ ဢၼတ်ႉတ ၸႂ်တႄႉ ႁိုဝ်ၶႂ်ႈပဵၼ်မႃး တူဝ်ႁႃၼင်ႇသႃႇ ၼိူဝ်ယၢၼ်ထဝ်ႈ ၶၢမ်ႇတၢမ်ၸဵပ်း ၶွႆႈဝၢႆႇတၢႆၼႆၼေႃႈ။ ၵမ်းၼၼ်ႉ ငွၵ်ႈႁူဝ်ၶိုၼ်းတွပ်ႇ ၵေႃႈဢမ်ႇၸၢင်ႈၼႃႇႁၢင်ႈငိၼ်းဢၢႆ။ ၶမ်းၸဝ်ႈႁဝ်းၵေႃႈ မႄႈသင်ႇသွၼ်ပွၼ်တြႃး၊ ၶမ်းၸဝ်ႈႁဝ်းၵေႃႈ မႄႈသင်ႇသွၼ်ပွၼ်တြႃး။ မၼ်းၸွင်ႇၶုပ်းဢုပ်ႇၵုမ်ထွမ်ႇ ႁူႉပွင်ႇလွင်ႈလၢႆးၸိုဝ်ႈသေလႄႈ ၵိုတ်းလိုဝ်ႈယွမ်းၶၢမ်ႇ ၵႂၢမ်းလွင်ႈထဵင်ၸႃး။ မၼ်းၵေႃႈ ၶိုၼ်းလႆႈပႃးတြႃး ဢထုၵႂႃႇ ၵူႈၶိင်ႇၶႃႈ မိူဝ်းၼႃႈၼႆႉၵေႃႈ တိုၼ်းထွမ်ႇထမ်းတြႃး ၸဝ်ႈငဝ်းသႅင် ဢွင်ႇတေႃႇမူႇပႃး ပုင်ႇၼႃး ထဝ်ႈၵႂၢမ်းၶႅင်ၼၼ်ႉဢေႃႈ ၼၼ်ႉဢေႃႈၼေႃႈ။ ၼင်ႇႁိုဝ်တေဢွင်ႇပေႉ ၼင်ႇၸဝ်ႈႁဝ်း ၶျွတ်ႈၶိုၼ်ႈပုင်ႇၼႃး ထဝ်ႈပေႃးၼႅင်ႇ။ ဢၼ်မိူဝ်ႈၶမ်းၸဝ်ႈႁေႃးတြႃးၵေႃႈ မႃးဝၢႆႇလင်သူး ဢထၢင်ႇယႂ်ႇတူဝ်ဝႃႈ ႁဝ်းၼႆႉမီးၺၢၼ်ႇလိူဝ်ပိူၼ်ႈသၢၼ်ထူး။ ၶမ်းၸဝ်ႈႁေႃးလွၼ်ႉထမ်းပရိၼ်ႇ လႆႈၶိုၼ်ႈထွမ်ႇၵႂၢမ်းၵူမ်ႈဝၢင်းႁူဝ် ၵႂၢမ်းၵူမ်ႈဝၢင်းႁူဝ်ၶႃႈၼေႃႈ။ ႁဝ်းၵေႃႈလုၵ်ႉဢဝ်ၼႆႉၵႂႃႇၼႃႈ ႁႂ်ႈၵၢမ်ႇၵႃႈၽုင်းယႂ်ႇၼမ်ပိူၼ်ႈပေႃးၵူဝ်။ ပဵၼ်လုၵ်ႈတႆး ႁႂ်ႈမီးႁိတ်ႈမီးႁၢၼ် ထႅမ်ၵမ်းၶိူဝ်းႁဝ်း။ တေဢဝ်ၼႆႉၵႂႃႇ ယႃႇပေႁႂ်ႈမီးပိူၼ်ႈမႃးၸမ်ႁႃလၢတ်ႈၵႂၢမ်းၵဝ်ႇ။ ႁဝ်းၶႃႈၸိူဝ်းၼႆႉ တင်းသဵင်ႈလူဝ်ႇဢွင်ႇ ၶိုတ်းၸဝ်ႈငဝ်ႈသႅင် ၶိုတ်းၸဝ်ႈငဝ်ႈသႅင်ၶႃႈၼေႃႈ။ တႄႉတႄႉၶႃႈ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်ႇၵေးၸူး ယႂ်ႇယႂ်ႇၼမ်ၼမ်ၶႃႈ။ ၸူမ်းၸွမ်းပီႈၼွင်ႉတၢင်းၵဵင်းႁၢႆးၶႃႈ ၼွင်ႉယိင်းၼွင်ႉၸၢႆး တီႈယူႇတၢင်းၼွင်ႁွႆပႃး ႁိမ်းႁွမ်းၵၼ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဢလူဝ်း ပေႃးၸေးလေး မိူဝ်ႈပႆႇၽုၺ်ႇလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ပၢၼ်ၵူၼ်းထဝ်ႈ တုၵ်းတိၵ်းတိၵ်းဢႃႈ။ ၵမ်းၵေႃႈၶႂ်ႈမိူဝ်းႁိူၼ်းဝႃႈ ၵမ်းၵေႃႈၶႂ်ႈၵႂႃႇတီႈၼၼ်ႈတီႈၼႆႈဢႃႈ မိူဝ်ႈလဵဝ်လႆႈထွမ်ႇဢႃႈ တႄႉတႄႉဝႃႈ ပေႃးၸေးလေး ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပေႃႈႁဝ်း မႄႈႁဝ်း ပူႇႁဝ်း ၼၢႆးႁဝ်း မိူဝ်ႈယူႇတၢင်းႁိူၼ်းတၢင်းယေး လုၵ်ႈတင်းၽူဝ်တင်းမေး ၵၢင်ၼႂ်မိူင်းလႅင်းမႃး ပိူၼ်ႈၵေႃႈပႃးၵၼ်ၵႂႃႇ ႁဵတ်းၵၢၼ်ႁဵတ်းငၢၼ်း ၵႂႃႇႁႆႈၵႂႃႇသူၼ်ၵၼ်ၼႄႇ ၼႆလူး ပီႈၼွင်ႉႁဝ်းၶႃႈ။ မႃးယူႇမိူင်းထႆး မိူၼ်တူၵ်းယူႇၼႂ်းထွင်ႇလူး မွင်တီႈမွင်တၢင်း လုၵ်ႈလၢင်းဢမ်ႇပွင်ႇၸႂ်ၵေႃႈ ၶတ်းၵၢၵ်ႇသေႃးဢဝ်ပိူၼ်ႈဝႆႉၼႂ်းလုၵ်းၼႂ်းႁွင်ႈ ဢမ်ႇႁႂ်ႈပိူၼ်ႈလႆႈၵႂႃႇတၢင်းလႂ်ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ယွၼ်းပဵၼ်တႆးၵေႃႉတႆးသေ ဢဝ်ၵႂၢမ်းပေႃႈၵႂၢမ်းမႄႈ တၢင်းယဵၼ်ႇငႄႈၶိူဝ်းတႆး ဢဝ်မႃးဢုပ်ႇဢူဝ်း ထိုင်ပၢင်လႅၵ်ႈလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင်ၶႃႈၼေႃႈ။ ၼင်ႇႁိုဝ် ပေႃႈထဝ်ႈမႄႈထဝ်ႈလႄႈ ပီႈၼွင်ႉဢမျႃးႁဝ်းၶႃႈၼေႃႈ တေလႆႈယုမ်ႉ တေလႆႈၶူဝ်တၢင်းလီၵူဝ် ၼင်ႇႁိုဝ်တေလႆႈယၢၼ်တၢင်းၽၢၼ် ၼင်ႇႁိုဝ်တေလႆႈၽၢတ်ႇၼမ်ႉယၢတ်ႇၽွၼ်းလီ ပႃႇရမီႇပၢၼ်ပဵၼ်ၵူၼ်း လႆႈႁဵတ်းႁၢင်ႈသၢင်ႈပွင်ၵၼ်ၶႃႈဢေႃႈၼေႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ မိူင်းပူး မိူင်းပေႉ မိူင်းၵူဝ်း မိူင်းလဵၼ်း မႃးပုၵ်ႈၸေႃႇၵူဝ်းၵွႆႇၶွင်တႄႉတႄႉလႆႈ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃး ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵွႆႇ တီႈလဵဝ်ၵူၺ်းၶႃႈ။ တီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ယူႇတၢင်းၽႄသီႇတၢင်း ဢွၼ်တၢင်းတီႈတေထိုင် တၢင်းၽႄသီႇတၢင်းၶွင်လဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ပုၵ်ႈၸေႃႇတီႈၼၼ်ႈ။ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၼမ်ႉၵၢမ်ႇဢူၼ်းပိူဝ်ႉ မီးဝၼ်းႁၢင်ႈလၢႆလၢႆ ပေႃႈၸေးလေး ၵေႃႉၵိူတ်ႇပီမႃႉၶၢမ်ႇ ၼႂ်းပီၵေႃးၸႃႇ 1386 ၶူႈ ပီၼၵႃးငူးယႂ်ႇၼႆႉၵေႃႈ ၵေႃႉၵိူတ်ႇပီမႃ ၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပေႉ လုၵ်ႈဝၼ်းၵေႃႈ လုၵ်ႈဝၼ်းသွၵ်ႉၵျႃႇ ဢၢင်ႇၵႃႇလႄႈ ၸၼေႇၵေႃႈ သတိပႃး ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၼၼ် ၼွင်ႉယိင်းၼွင်ႉၸၢႆး ၼင်ႇပၢတ်ႈ ဢႃႇယုဢသၢၵ်ႈ တိုၵ်ႉလႆႈ 24 25 ယႃႇပေလႆႈထၢင်ႇလဵၵ်ႉထိူမ်လူင်ၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းယူႇထုၵ်ႇယူႇဝၢၼ်ႈလႂ်မိူင်းလႂ်ၵေႃႈယဝ်ႉ ပႅၵ်ႉသမ်ႉဝႃႈ ႁဝ်းယၢမ်ႈလႆႈယူႇႁူမ်ႈၵၼ်မႃး လၢႆပီမိူင်းၵူၼ်းသေတႃႉၼႆၵေႃႈ ပေႃးထိုင်ၽွင်းယၢမ်း ၼမ်ႉၵၢမ်ႇဢူၼ်းပိူဝ်ႉယဝ်ႉ ဢမ်ႇတၼ်းလီမေႃးၵေႃႈမေႃးၵၼ် ႁတ်းလၢတ်ႈလီဢမ်ႇလႆႈလီ ႁဵတ်းလီဢမ်ႇလႆႈလီ ၵျၢမ်ႇလီဢမ်ႇလႆႈလီ ၸႃႉၸိူဝ်းၼႆႉ ၵႂၢမ်းတႆးႁဝ်းပိူၼ်ႈႁွင်ႉဝႃႈ ပဵၼ်ၽူႈမီးၼမ်ႉၵၢမ်ႇဢူၼ်းပိူဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ထိုင်လိူၼ်လပ်းမႃး ပိူၼ်ႈလႄႇၵၼ်တႆႈတဵၼ်းတႆႈဢၢင်း လွႆၵျူဝ်ႇဢၼ်ၵျူဝ်ႇပိူဝ်ႉ သၢႆၶူၼ်ႁူဝ်ပႅတ်ႈ လိူၼ် 9 တေၵႂႃႇလပ်းတၼင်းလႃႇ ဝၼ်းၸၼ်ထီႉ 2 ၼႆႉၶႃႈ။ ယႃႇပေလႆႈၵၢတ်ႈလႆႈၵျႃႉ တႃႇတီႈတေလႆႈၽိတ်းပၢင်း ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵွႆႇတႆႈ ပီႈၼွင်ႉတၢင်းဝဵင်းလမ်းပၢင်းဢေႃႈ။ ၼႂ်းဝဵင်းပုၵ်ႈၸေႃႇၵူဝ်းၵွႆႇလႆႈ တီႈသႅင်ႇမေႇပႃႇမႃႇလီႇ ယူႇတီႈတၢင်းၽႄသီႇၸုမ်းတၢင်းၼႂ်း ႁိမ်းၵဵတ်ႉၵႃႈတႃႈလူတ်ႉမေႇထႃႉ ပီႈၼွင်ႉတၢင်းႁၢင်ၶျၢတ်ႈ ၵႂႃႇတီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးႁူဝ် ၼၢင်းသီၼူၼ်း ၼၢင်းသီၼူၼ်းၸၢႆးႁူဝ် ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵွႆႇ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း ပုၵ်ႈၸေႃႇတီႈၼၼ်ႈ။ ဢမ်ႇၼၼ် တေၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ တွင်ႈထၢမ်တီႈႁိူၼ်းမႄႈထဝ်ႈယုင်ႇၵေႃႈလႆႈ ပုၵ်ႈၸေႃႇတီႈၼၼ်ႈၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈၼေႃႈ။ ၵႂႃႇတီႈသႅင်ႇၼၢင်းသၢင်းလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းပၢႆလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃးလိူၼ်ၵဝ်ႈလွင်ႈၼႆႉၵေႃႈ မီးဝၼ်းတၼင်းလႃႇ ဝၼ်းၸၼ်ထီႉ 26 ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းႁူဝ်ၶဝ်ႈ ဝၼ်းဢၢင်ႇၵႃႇ ဝၼ်းၵၢၼ်းထီႉ 27 ဝၼ်းလိူၼ်ၵဝ်ႈလွင်ႈ 8 ၶမ်ႈ ဝၼ်းသိၼ် ဝၼ်းၽြႃး ၺႃးဝၼ်းႁူဝ်ဢွၵ်ႇ ဝၼ်းသွၵ်ႉၵျႃႇ ဝၼ်းသုၵ်းထီႉ 30 လိူၼ်ၵဝ်ႈလွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ၼႆႉပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်းလိူၼ်ၵဝ်ႈလွင်ႈ ယဝ်ႉလိူၼ်ၵဝ်ႈ တေၵႂႃႇလပ်းတၼင်းလႃႇ ဝၼ်းၸၼ်ထီႉ 2 ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇၶႃႈ ပေႃးတေၵႂႃႇပုၵ်ႈၸေႃႇတီႈၵျွင်း မီးႁႂ်ႈပုၵ်ႈၸေႃႇၵူဝ်းၵွႆႇတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၶႄႇၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းလႃႇ ဝၼ်းၸၼ်ထီႉ 26 ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုၵ်ႇၺႃး လိူၼ်ၵဝ်ႈလွင်ႈ 7 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႉၵိူတ်ႇပီၼၵႃး ငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင်ၵေႇ ၵၢင်ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃးၶႃႈ။ ပေႃးပဵၼ်လိူၼ်ၵဝ်ႈ ပီႈၼွင်ႉတႆး ဢမ်ႇဝႃႈၵဝ်ႈမႂ်ႇၵဝ်ႈလွင်ႈ ပွင်ႇဝႃႈ ပဵၼ်လိူၼ်မႃႉၶၢမ်ႇၶွင်ၵူၼ်း လုၵ်ႈဝၼ်းၵျႃႇသပတေးလႄႈၸၼေႇ ၸၼေႇလႄႈၵျႃႇသပတေး ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ်ႁဵတ်းႁႅၵ်ႈႁူပ်ႉထူပ်းၺႃး။ ၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်းဢေႃႈ။ ပေႃးပဵၼ်လိူၼ်ၵဝ်ႈ ပီႈၼွင်ႉႁဝ်းၶႃႈၼေႃႈ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ မႃးပုၵ်ႉၸေႃႇတီႈလၢင်ႉၶိူဝ်း တီႈသႅင်ႇၼၢင်းၼၢင်းလၢင်ႉၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်ႉၶိူဝ်း သဵၼ်ႈတၢင်းလၢင်ႉၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းတႆးပွတ်းႁွင်ႇ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၵူဝ်းၵႂၢႆႇ တီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ပီႈၼွင်ႉတၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ ၸိူဝ်းၸႃႉဢမ်ႇလီ တေၸႃႉႁဵတ်းဢၢင်ႈသၢင်ႈပွင် တၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတႃႈသၢႆတၢင်း ဢမ်ႇလီဢွၵ်ႇတႃးပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင်လႄႈ ဢမ်ႇလီတေၸႃႉႁႅၼ်းၶူဝ်းၵုၼ်ႇ ၵႂႃႇၵႃႉၼွၼ်းဝၼ်း ၼွၼ်းဝူင်ႈ ၼွၼ်းလိူၼ် ၼွၼ်းပီၵေႃႈယဝ်ႉ ဢမ်ႇလီႁဵတ်းၶႃႈ ငိူင်ႉဝႄႈၼေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၽႆး ဢမ်ႇလီတေၸႃႉႁဵတ်းမေးယႃႉ ၶႂၢၵ်ႈသွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ၽီၵိၼ်ၵႆႇ ဢမ်ႇလီတေၸႃႉသိုဝ်ႉၵႆႇမႃးလဵင်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈလီ ငိူင်ႉဝႄႈ ဢမ်ႇဝႃႈမိူင်းတႆးလႄႈမိူင်းထႆး။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၼႃႇ တေႃႇငိုၼ်းၶမ်းပီႇၸေး ၶဝ်ႈႁိူၼ်းၶဝ်ႈယေး သိုဝ်ႉသႅင်သိုဝ်ႉၶမ်း ဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ႇငိုၼ်း တေၸႃႉလူင်းဢလၢင်းထုၼ်းလွင်ႈလႂ် ပဵၼ်ပုၼ်ႈၽွၼ်းလီၼႃႇ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ၸူမ်းႁပ်ႉတွၼ်ႈ ၼင်ႇႁိုဝ်ႁဝ်းတေၸူႉတုမ်ႁွမ်ငိုၼ်းၶမ်းလႆႈၼမ်လိူင်ႇ တိူင်ႇၵၢဝ်ႇဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၵူဝ်းၵႆႇတႆႈ ၵၢင်ၼႂ်လႆႈၵၢင်ၶမ်ႈလီဢေႃႈ။ ပဵၼ်ဝၼ်းႁွင်ႈပိုၼ်ႉထႅင်ႈ တေၸႃႉႁႅၵ်ႈႁဵတ်းႁႆႈႁဵတ်းၼႃးႁဵတ်းသူၼ် လႆႈလီၶႃႈ။ မိူဝ်ႈၽုၵ်ႈ ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် တၢင်းႁိူင်းပိူင်းသႂ်ၽႃႉတီႈသႅင်ႇၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႇ ႁူၵ်းႁူၵ်းပၼ်ႇၶိုၼ်ႈ ပဵၼ်ပုၼ်ႈၽွၼ်းလီဢေႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၶဵၼ်ယႃႉတဝ်ႈၵဝ်း တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်း ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႇသၢမ်ထႅင်ႈ ၸိုဝ်ႈဝႃႈ မႁႃႇၸလေႃးယၢမ်း ယၢမ်းလိုပ်ႈလမ်းၵဵၼ်ၽေးၶဵၼ်ၽၢတ်ႇဝၢၼ်ႈယၢၼ်မိူင်း ယုၵ်ႉ ၶိတ်းတူၵ်းသႂ်ႇၼင်ႇပၢတ်ႇႁႃႈ ၸိုဝ်ႈဝႃႈ သုၽယုၵ်ႉယုၵ်ႉ ပွင်ႇဝႃႈ တၢင်းႁၢင်ႈလီတၢင်းလႅပ်ႈလဝ်ႈ ပၢၼ်ပဵၼ်ၵူၼ်းႁဝ်း ယုၵ်ႉၶၢႆႉၶၢႆႉ တီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇ လႆႈလီဢေႃႈ။ ႁွင်ႉၶႂၼ် ၶႂၼ်ၵေႃႈမႃးၶႃႈ။ ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ပဵၼ်ဝၼ်းမႁႃႇသလေႃးၵ ပူႇႁူဝ်ၶၢဝ်ထႅင်ႈ တီႈၸၼ်ႉမုင်ႈၶူဝ်းလဵင်းမႂ်ႇၵေႃႈ လႆႈလီဢေႃႈ။ သိုဝ်ႉၵူၼ်ႈမၢၵ်ႇႁူဝ်ၶႅပ်းတိၼ်ၼေႃႈ သၢႆၶူၼ်ႁူဝ်ၵေႃႈလႆႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ ပဵၼ်ဝၼ်းႁူဝ်ၶဝ်ႈ သိုဝ်ႉသတ်းလဵင်ႉငိူင်ႉဝႄႈၵေႃႈ ၵႆႇမဵဝ်းလဵဝ်ၶႃႈ။ တႃႇတီႈတေတေႃႇငိုၼ်းၶမ်းပီႇၸေး ၶဝ်ႈႁိူၼ်းၶဝ်ႈယေးၶႃႈ။ ပေႃးၵၢင်ၼႂ်ၵေႃႈ 7 မူင်းၶႂၢႆး တေႃႇပေႃးထိုင် 9 မူင်းၵၢင်ၼႂ် ၸၢင်ႉလူင်ပေႉသင်ႇသီႈ ဝၢႆးဝၼ်းၵေႃႈ 3 မူင်းဝၢႆးဝၼ်း တေႃႇပေႃးထိုင် 4 မူင်းၶႂၢႆး မႅင်းမူၼ်းပေႉၸၢင်ႉလူင် လႆႈသွင်ၶိင်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ လႆႈပဵၼ်ၸဝ်ႈၶွင်ငိုၼ်းၶမ်းပီႇၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈလႆႈၽိတ်ႈပၢင်းပုၵ်ႉၸေႃႇ ၵူဝ်းၵႂၢႆႇၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ လႆႈၵျုၵ်ႉမုၼ်းပွၵ်ႈၵႃႇထႃႇသၢင်ႈၸႂ်ပၼ်သေလႄႈ လႆႈၽိတ်ႈပၢင်းပုၵ်ႉၸေႃႇမႃး ၵူဝ်းၵႂၢႆႇတႆး ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဝႃႇၸႃႇၼမ်ႉၵႂၢမ်း တီႈလႆႈယွၼ်းသူးတွင်းတိူင်ႇ တီႈဢမ်ႇၽိတ်းပိူင်ႈႁိူင်းၵိူင်း ၼႂ်းမၢႆမီႈဝၢၼ်ႈမိူင်း ပိၼ်ႇၸသီႇလႁႃႈပႃး တၢင်းၵဵဝ်ႇၸႃးၼၼ်ႉၵေႃႈ ႁႂ်ႈၸဵဝ်းလႆႈဢွင်ႇသႅင် ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ်ၵေႃႈ ထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ ၽူႈလႆႈတႅမ်ႈ ၼႃႇမၸိုဝ်ႈသဵင် သႂ်ႇတီႈလႅမ်တဵၼ်းသူးတွင်းတိူင်ႇယဝ်ႉၼႆၵေႃႈ ပၢၼ်ပဵၼ်ၵူၼ်း သင်ၸိူင်ႉၼင်ႇဝႃႈ ႁူပ်ႉထူပ်းထိုၵ်ႇၺႃးယဝ်ႉၼႆၵေႃႈ တၢင်းၵဵဝ်ႇၸႃးၼၼ်ႉၵေႃႈ ႁႂ်ႈလႆႈၸႂ်ႉၸၢမ်ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်သေလႄႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သြႃႇမႃႉ၊ မျႃႉ သြႃႇမျႃႉ၊ မျွၵ်ႉ သြႃႇမျွၵ်ႉ၊ ထွၵ်ႉ သြႃႇထွၵ်ႉ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။